ၼင်ႇႁိုဝ်ယုၵ်ႉၵႃႇယႃႉ ၼင်ႇႁိုဝ်ယုၵ်ႉၵႃႇယႃႉႁင်းၸႂ် ၸင်ႇဢၼ်ႁွင်ႉၸၢႆးၶဝ် ၶဝ်မိူဝ်းတီႈၼႆႈ သႅင်လူင်ပိူၼ်ႈႁၢင်ႈၶိူင်ႈတၢင်းႁိုင် ထိုင်ဝႃႈၼေႃႈ ၸွႆႈလုၵ်ႈၸွႆႈသေ ၸွႆႈမီးႁင်းၸႂ် ပီႈၼွင်ႉ ၵေႃႈႁၢင်ႈလီမႃး။ သင်ဝႃႈ ၸွမ်းၶႃႈယဝ်ႉ ပေႃႈလဵင်ႉပီႈၸၢႆး သၢင်ႈၸိင်ႇပီႈၸဝ်ႈ ၼႆၵေႃႈ ႁႂ်ႈဢၼ်ပီႈၵဝ် ႁဵတ်းသင်ၵေႃႈဢွင်ႇ သွင်ႇသင်ၵေႃႈသႃႇ မဵတ်ႉတႃႇၼမ်ယႂ်ႇ ၸႂ်ဢွၼ်ႇႁၵ်ႉ ၵူႈတွၼ်ႈၵူႈတွၼ်ႈ ပႃးၼဵတ်ႈၼီႈတပဵၼ်ႇ ၵျေႃႇလႆႈဝၢင်းၵွင်လႃႈ။ ဢူၺ်းယႃႇၼေႃႈ ယၢမ်းမိူဝ်ႈၶမ်ႈ ပီႈႁဝ်းႁေႃႈလူတ်ႉႁေႃႈၵႂႃႇ လႅၼ်ႈၶိုၼ်ႈလႅၼ်ႈလူင်း လႅၼ်ႈၶိုၼ်ႈလႅၼ်ႈလူင်း တီႈလိၼ်တၢၵ်ႇၶူင် ႁၢမ်ႈၸၼ်ၵႃႈႁိုဝ်ၵေႃႈ ၸင်ႇႁႂ်ႈၶၼ်ပီႈသၢင်ႈၸိင်ႇ ၶဝ်ႁေႃႈဝႆႉလႆႈ ဢေႃႈၼေႃႈ ဝႆႉၵေႃႈၶိုၼ်ႈလႆႈ တၢင်းဝႆႉပဵၼ်သုၵ်း တၢင်းတုၵ်ႉပဵၼ်ႁွတ်ႈ ၸင်ႇႁႂ်ႈပေႃးလွတ်ႈၽႅဝ် တီႈသိုၵ်းတီႈတမ်း ၵူႈၵမ်းၵူႈၵမ်း ႁႂ်ႈၶၼ်ပီႈသၢင်ႈၸိင်ႇ ႁဝ်းၵႂႃႇမိူဝ်းႁွတ်ႈမႃးလီ ယၢမ်းမိူဝ်ႈၶမ်ႈ ပီႈႁဝ်းႁေႃႈလူတ်ႉႁေႃႈၵႃး လႅၼ်ႈၸွမ်းတၢင်းလွႆလုၵ်ႈၶူင်း တိုဝ်ႉၸၼ်ၵႃႈႁိုဝ်ၵေႃႈၼေႃႈ ပီႈသၢင်ႈၸိင်ႇၸဝ်ႈ မိူဝ်းၵႂႃႇမႃးငၢႆႈ မိူဝ်းၵႂႃႇမိူဝ်းငၢႆႈမႃးလီၶႃႈၼႃႈ။ သင်ဝႃႈ ၼႂ်းႁူင်းၵႅမ်မီးလွႆၸဝ်ႈႁိူၼ်းၼေႃႈ ၼႆၵေႃႈ ပီႈယိင်းၶမ်းလႅင်း ပီႈဢိူၺ်း ပီႈယိင်းၶမ်းလႅင်းႁဝ်းၶဝ် တီႈပိူၼ်ႈပဵၼ်ၵူၼ်းပီးၵူၼ်းမီး တိုၼ်းၵိုၵ်းၶႃႈယဝ်ႉ။ သမ်ႉဝႃႈ တိုၼ်းတိုၵ်း ဢမ်ႇတိုၵ်းၵေႃႈ တိုၼ်းပီႈၽေးၽၢၼ်လူင်။ သင်ဝႃႈ ၽူၼ်လႄႈမေးၸဝ်ႈလႄႈ ၶၢၼ်တႅင်သေလႄႈ ဢမ်ႇလႆႈမိူဝ်းၵူမ်ႈႁႆႈ မိူဝ်းၵူမ်ႈတူဝ်ၵူမ်ႈၶိင်း ၶူႈၶၢဝ်းလႆႈတၢင်ႇလႅတ်ႇသေလႄႈ ႁဵတ်းႁႆႈႁဵတ်းၵၢၼ် ဢူၺ်း လွင်ႈၽၢၼ်တီႈႁိုဝ်ႁူႉၸၵ်း ပိူၼ်ႈတၵ်ႉဝႃႈၼေႃႈ ပႃႇရမီႇၵိုၵ်းႁူမ်ႈၵၼ်မႃး။ သင်ဝႃႈၼႆ ၵမ်းၼႆႉ ၼိုင်ႈၶႅၼ်းတေသၢင်ႈထုၵ်ႇၶႃႈဢေႃႈ၊ ၼိုင်ႈၶႅၼ်းတေသၢင်ႈတေႃႇ မင်ႇၵလႃႇမႃးသေႃႇ ႁွင်ႉပဝ်ႇပၼ်ၶဝ်ႈ ပဵၼ်တၢင်းငၢႆႈဢမ်ႇငၢႆႈၶႃႈၼႃႇၼေႃႈ။ ဢေႃႈၼေႃႈ ၽူဝ်လႄႈမေးၸဝ်ႈ ၶႂ်ႈႁဵတ်းတင်ႈႁိူၼ်းမင်ႇၵလႃႇ ႁဵတ်းတင်ႈပွႆးမင်ႇၵလႃႇ ဢၸီႇဝၼ်း လၢႆထၢပ်ႈ မၼ်းဢၢပ်ႈၼႅၼ်ႈၼႃႇ ၸမ်ဢိူင်ႇတၢင်းၵႃႈ။ ဢူၺ်းၼေႃႈ မိူဝ်းၼႃႈမႃးၵေႃႈ မိူဝ်းၼႃႈမႃးၵေႃႈ ၸိူဝ်းပိူၼ်ႈၵူၼ်းၵႃႉၵုင်ႇသေ ၸိူဝ်းပိူၼ်ႈၵူၼ်းၵႃႉၵုင်ႇသေ တီႈၵၢတ်ႇတီႈဝဵင်း တီႈပွႆးႁူႉပွႆးဝႃႈ ၸဵဝ်းလႆႈမႃး ၶဝ်ႈမႃးသူႇ သူတီႈပဵၼ်ၸဝ်ႈႁဝ်းၶဝ် သူတီႈပဵၼ်ၸဝ်ႈႁဝ်းၶဝ် ၶႃႈၼႃႈ။ သင်ဝႃႈၼႆ ပီႈၸၢႆးသၢင်ႇၸိင်ႇ ပီႈဢိူၺ်းၸဝ်ႈ ပီႈၸၢႆးသၢင်ႇၸိင်ႇ ပီႈၼၢင်းၶမ်းလႅင်း ပီႈဢိူၺ်းၸဝ်ႈ ၼႆၵေႃႈ လႆႈႁဵတ်းပဵၼ်ပွႆးမင်ႇၵလႃႇ ၸီႇႁိူၼ်းမႂ်ႇ သင်ဝႃႈၶိုၼ်ႈယူႇၵေႃႈ ႁႂ်ႈပေႃးလွင်ႈငိုၼ်းလွင်ႈၶမ်း လွတ်ႈသႂ်ႇ လွတ်ႈသႂ်ႇ ၽႅဝ်ထိုင်သူမႃး တၢင်ႇၵႃးမႃးထိုင်ၶႃႈၼႃႈ ဢမ်ႇႁိုင်ပႆလွမ်ၸၢမ်းတူၺ်း တီႈလင်ႁွင်ႈႁိူၼ်းၽူၺ် တီႈတဵၼ်ႈပီႈၼွင်ႉ သိုၵ်းၵုင်ႇတၢင်ႇၵူၼ်း ၵႃႉငိုၼ်းၵႃႉၶမ်း ၶဝ်ၸဝ်ႈမႃးထိုင်။ သင်ဝႃႈတေဢဝ်ၼႆၵႃႈ မင်ႇၵလႃႇပၼ်ႁွတ်ႈ ပၼ်ၸွတ်ႇႁွတ်ႈၸေး ႁွပ်ႈႁိူၼ်းႁွပ်ႈယေး ၸဝ်ႈၽူဝ်ၸဝ်ႈမေး ၸဝ်ႈႁဝ်းႁႃပျေႃႇသႃႇ ယိုတ်းၼမ်ႉႁူလူင် ၼႂ်းတွၼ်ႈၵွင်ထုင်ႉမိူင်းၼႆႉ ၸၢမ်းပႂ်ႉတူၺ်း ထၢမ်မိူဝ်းၼႃႈ သူလပ်းတိုၼ်း ပွင်ႇၽႅဝ်သူ။ သင်ဝႃႈၼႆ ၼႆၵေႃႈ ၵေႃႈ ႁူမ်ႈတဵမ်သၢႆႁိူဝ်ႇ ၶိူဝ်းၸႃႇတိမီႇၼႃႇပီႈၼွင်ႉ သၢႆၸႃႇတိမီႇၼႃႇပီႈၼွင်ႉ ႁူမ်ႈတွင်ႉဢမ်ႇဝႃႈ ပႃးမိတ်ႈသူၺ်ႇဢွၼ်ႇလၢႆ လွင်ႈႁွမ်ပူႇ ဢေႃႈ ၼေႃႈ လုၵ်ႈၶႃႈဝႃႈ တဵမ်တီႈၼွၵ်ႈတီႈၼႂ်းၶႃႈလႃႈၼႃႈ တဵမ်တီႈတႂ်ႈတီႈၼိူဝ် ၵႃႈၼႆႉၵေႃႈ ၸင်ႇႁႂ်ႈပေႃးလႆႈလီၵွၼ်ႇ ႁႂ်ႈႁၼ်ဢၵျူဝ်း ၵူႈမဵဝ်း ႁႂ်ႈၽီၸွႆႈတူၺ်း ၶွင်ၽူၺ် ၶႃႈလၢမ်းဝႃႈ ၽူဝ်လႄႈမေးၸဝ်ႈႁဝ်းၼေႃႈ တေႃႇမီးမင်ႇၵလႃႇ ဢေႃႈ လွင်ႈငိုၼ်းလွင်ႈၶမ်း ဝၼ်းၼိုင်ႈ ၶဝ်ႈသူႇၵွၼ်ႇ တိုၼ်းဢွၼ်ႇ တဵမ်ၵၼ်ၼွၵ်ႈၵႆၼႂ်း ၵႆတႂ်ႈၵႆလိၼ် တီႈၵိၼ်တီႈသဝ်း ၶႃႈႁဝ်းၸွႆႈသူးၼႅင်ႈ ၸၢမ်းပႂ်ႉတူၺ်းထႃႈတၢင်းႁၼ် ၶႃႈ သမ်ႉဝႃႈ မႄႈပီႈၸၢႆးသၢင်ႇၸိင်ႇ ပီႈၼၢင်းၶမ်းလႅဝ်ၶဝ်ၼေႃႈ ႁဵတ်းသင်ၵေႃႈ ႁႂ်ႈပေႃးမႅၼ်ႈၸွမ်းတၢင်းမၼ်း ပႆႇလီၶႃႈၼႃႈ။ ဝႃႈလႄႈ ၵေႃႈႁႂ်ႈဢၼ်ၽီၶဝ်ၸွမ်းတူၺ်း လင်လီႁိူၼ်းၶူၺ်း ႁႂ်ႈလင်လီႁိူၼ်းၶူၺ်း ၵူၺ်းယင်းၵတ်းယဵၼ် ၽိတ်းၶဵၼ်ယၢၼ်ၵႆ ႁဵတ်းသင်ၵေႃႈ ႁႂ်ႈဢၼ်ပဵင်းၸႂ်ပဵင်းၶေႃး ပဵင်းပေႃးလႃႈ ၽူဝ်ၼႆႉမီး ၸဝ်ႈလႄႈ တၢင်ႇလႅတ်ႇယမ်ၽႃႇယမ်ၽွၼ်း။ ဢူၺ်းယႃႇၼေႃႈ ဢူၺ်းၼေႃႈ ပိူင်လွင်ႈဢူၼ်ႈလွင်ႈမေႃး လွင်ႈတုၵ်ႉလွင်ႈၶီ ၵူႈလၢႆၶႅၵ်ႇပီၼႆႉ တၼ်းၵူႈဝၼ်းၵူႈၶိုၼ်း ၵေႃႈၼေႃႈ ႁူႉတိုၼ်ႇ ယႃႇၽႅဝ်ဢွင်ႇသဝ်းပၵ်း သင်ဝႃႈၼႆလႄႈ ၼႆလႄႈ သတိ ၽူဝ်လႄႈမေးၸဝ်ႈၵေႃႈ ႁူမ်ႈၽၢၵ်ႇပၢင် ႁူမ်ႈၽၢၵ်ႇၵႂၢမ်းၽေႃႇ ပျေႃႇသႃႇ ၼႅတ်ႈတႃဢွၼ်ၶိူင်ႈ ဢမ်ႇၸိူင်ႉလႄႈ ဢမ်ႇၸတ်း ဢမ်ႇႁၵ်းလႄႈ ဢမ်ႇမိၼ် ထိုင်ဝႃႈမၼ်းၶိူင်ႈ ၼႂ်းႁွင်ႈၵၢင်ၽူၺ်။ ဢေႃႈ ၼေႃႈ ၵူၺ်းၵႃႈ လီၶႃႈယဝ်ႉ လီၶႃႈယဝ်ႉ။ ဢေႃႈ ၼေႃႈ တဵမ်ပေႃႈတဵမ်မႄႈ တဵမ်ပီႈတဵမ်ၼွင်ႉ သၢႆငိုၼ်းၶိူဝ်း ၵွင်ႉၵိုၵ်း ၵူႈၽၢႆႇၽၢႆႇ ပႃးႁူမ်ႈၸိူဝ်းပီႈၸိူဝ်းၼွင်ႉ ဢၼ်ၸဝ်ႈႁေႃၸဝ်ႈႁိူၼ်း လႆႈပၢင်ၽိတ်း သူမွၵ်ႇ ၽႅဝ်ၶဝ်ႈမႃး ၶိုၼ်ႈႁိူၼ်းမႂ်ႇ ဢေႃႈ တီႈႁိူၼ်းဢႃႇသီႇယႂ်ႇ ဢေႃႈ တီႈႁိူၼ်းဢွၼ်ႇမႂ်ႇမႂ်ႇ ႁိုဝ်ၸၢင်ႈ ဢေႃႈ ယၵ်ႉတူၺ်းၵႃႈလႂ်ၵေႃႈ မၼ်းဢၢပ်ႈမႃး ဝၢၼ်ႈဢူႈသႃႇ မင်ႇၵလႃႇ ၽႅဝ်ၵႆၼွၵ်ႈၵႆၼႂ်း ၵႆလုၵ်ႉတီႈၼွၼ်း ႁႂ်ႈပေႃးလွတ်ႈတဵမ်မူၼ်ႈၶူမ်းမူၼ်ႈၵၢႆး ၶတ်းၸႂ်ၸွႆႈသူးမႅင်ႇ ၽူဝ်လႄႈမေးၸဝ်ႈဢေႇၸဝ်ႈ ၽူဝ်လႄႈမေးၸဝ်ႈဢေႇၸဝ်ႈ ၶႃႈၼႃႈ ၶႃႈၼႃႈ။ သင်ဝႃႈၼႆ လီၵျႃႉယဝ်ႉ ႁႂ်ႈၵျႃႉထႅင်ႈၶႃႈၼႃႈ၊ လီယဝ်ႉ ႁႂ်ႈလီထႅင်ႈၶႃႈၼႃႈ၊ မီးယဝ်ႉ ႁႂ်ႈမီးထႅင်ႈ၊ ႁႂ်ႈဢၼ်ပေႃးမီးၵိုၵ်းပိုၼ်းၶႃႈၼႃႈ၊ ႁႂ်ႈပေႃးမီးၵိုၵ်းပိုၼ်း ဢသၢၵ်ႈႁႂ်ႈယၢဝ်းယိုၼ်း ငိုၼ်းၶမ်းၼႆႉ ဢေႃႈ ၽူဝ်လႄႈမေးၸဝ်ႈ ဢဝ်တင်းႁဵတ်းတင်းႁိုဝ်ၵေႃႈ ၸင်ႇႁႂ်ႈၵိုၵ်းပိုၼ်းထူၼ်ႈၼႃႈ မႄႈၵျေႃႇ။ ဢေႃႈ ၼေႃႈ ပဵၼ်ၸိုဝ်ႈၵိုၵ်းဝၢၼ်ႈတိူင်း ၸိုဝ်ႈၵိုၵ်းဝၢၼ်ႈမိူင်း ၸဝ်ႈယူႇၵျေႃႇပီၶမ်းဝၼ်း ၼႃႈ။ သင်ဝႃႈၼႆၵေႃႈ ဢွင်ႇသီႇယႃႇတူႇ ဢွင်ႇသုမင်ႇၵလႃႇ ဢွင်ႇၵႃႇၵုသီႇလႃႇ ၵိုၵ်းႁူမ်ႈပႅတ်ႇၽၢႆႇယူႇၼေႃႈ ပေႃးၼႆ ဢေႃႈ ယႃႇၼေႃႈ တဵမ်ၵႆလိူဝ်လႄႈ တၢင်းတႂ်ႈ ၼႆၵေႃႈၼေႃႈ ႁႂ်ႈပေႃးလႆႈမီး ၸဝ်ႈၶုၼ်ရၵ်ႉသႃႇ သိၵ်ႈယႃႇ ၸဝ်ႈၸွမ်ႁႄႉၽႄႈ မႅင်ႇပၼ်ၵူႈဝၼ်းၶိုၼ်း။ သင်ဝႃႈၼင်ႇၵႃႈ တီႈၼႂ်းထၢၼ်ႇၼႃႈလိၼ်ၶွင် တီႈႁိူၼ်းတီႈဝၢင်း ၸဝ်ႈၽူဝ်ၸဝ်ႈမေးယဝ်ႉၼႆၵေႃႈ မုၼ်တႃႇၼ မုၼ်သႃႇၵႃႇ ၽူဝ်လႄႈမေးၸဝ်ႈလႄႈၼေႃႈ ဢၼ်ၼႆႉၼႆၵေႃႈ ၸွမ်းပႂ်ႉထိင်း ယၢတ်ႇပၼ်လွင်ႈၶဝ်ႈလႄႈၶမ်း။ ၵဵမ်ႁူဝ်ငိုၼ်းၵႃႈ။ ဢေႃႈ ၼွၼ်းၼိုင်ႈပီၼႆႉ ၶိုၼ်းမီးလႆႈၼိုင်ႈၼမ်ႉ မႅတ်ႈၼမ်ႉတူဝ် ၶိုၼ်းလၢႆသႃႇ ၼႆၵေႃႈ ႁႂ်ႈပေႃးလႆႈဢွင်ႇမႅင်ႇ ပေႇႁႂ်ႈမၼ်းၵတ်းၵၢင်ႁၢင်ႈတၢင်ႇလဝ်ႈ ယႃႇပေႁႂ်ႈမီးတီႈၵတ်းတီႈၵၢင်ႁၢင်ႈတၢင်ႇလဝ်ႈ ၶႃႈၼႃႈ။ ၸင်ႇဝႃႈ လႆႈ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  ၵွၼ်ႇၶႃႈ ၶႃႈတႅၼ်းဝႃႈၵႃႈ ပုၼ်ႈတႃႇၸဝ်ႈႁေႃၸဝ်ႈႁိူၼ်း ၼႆႉၼႆၵေႃႈ ၸွၵ်းၵႃႈမၼ်းပႆႇယဝ်ႉပႆႇတူဝ်ႈ ယဝ်ႉၸိူင်ႉႁိုဝ်ၵေႃႈ လႆႈၼႃႇလုင်း သိၶၼ်ႇထႃႇ ဢၼ်ၶႃႈဝူၼ်ႉၼႆႉၵေႃႈ ယင်းတိုၵ်ႉၵိုတ်းယူႇ တင်းသဵင်ႈတင်းၼမ်လႄႈ။ ဢူၺ်းယႃႇၼေႃႈ ၵူၺ်းၵႃႈ ၵမ်းၼႆႉ ယွၼ်းဢၶႂၢင်ႉဢလၢင်း ၸဝ်ႈၽူဝ်ၸဝ်ႈမေး ၸဝ်ႈသေလႄႈ ယွၼ်းမူၼ်ႈယွၼ်းတၵ်း ယွၼ်းႁၵ်ႉၶဝ်မႄႈႁၢင်ႈမႄႈႁိူၼ်း ၼွၼ်းဢၼ်ၸၢင်ႈမႃးပေႃးလီ။ ၸင်ႇဝႃႈ ၼႆႉ ၶမ်ႈၼႆႉ ၶမ်ႈၼႆႉ သႅင်ငိုၼ်းပိူၼ်ႈ ႁဵတ်းသင်မႃးၼင်ႈငဝ်ယူႇလႃႇ၊ ႁဵတ်းသင်မႃးၼင်ႈငဝ်ယူႇ၊ ယႃႇပေယွၼ်းယူႇသင်လႃႇၼေႃႈ။ ၸိူဝ်းၼႆႉ ဝၢင်းမႃးယူႇဝူၼ်ႉ ၵႂႃႇပွင်ႇယူႇၸိူင်ႉႁိုဝ်ၼိုင်ႈ ၵွႆးၵွႆး။ ဢူၺ်းယႃႇၼေႃႈ သူပေႃးလွႆးလွတ်ႈၵႂၢင်ႈ သူပေႃးလွႆးလွတ်ႈၵႂၢင်ႈ ႁၢင်ႈၶမ်းႁႃႈ ပဵၼ်မၢႆၶမ်းႁႃႈ ဢူၺ်းၼေႃႈ ပေႃးဝႃႈပဵၼ်လုၵ်ႈမေးပိူၼ်ႈၼႆတႄႉ ဢၼ်တူဝ်ႁဝ်းၵေႃႈ ႁိုင်သမ်ႉႁၼ်ၵိုတ်းၼင်ႇၶႃႈၽူမ်။ ပေႃးဝႃႈလုၵ်ႈပီႈႁဝ်းတႄႉ ဢၼ်သုၼ်ႇတူၵ်းၼႃႈလႃႈတူၵ်းလင် ပေႃးဝႃႈလုၵ်ႈပီႈႁဝ်းတႄႉ ဢၼ်သုၼ်ႇတူၵ်းၼႃႈတူၵ်းလင်ၼႆဢေႃႈ။ ၸင်ႇဝႃႈၼႆ တွၼ်ႈတႃႇလုၵ်ႈသင်ႇ ပီႈယူႇမိူင်းပၢတ်ႇၵေႃႈ ၸႂ်ဢွၼ်ႇတီႈ မႄႈႁၢင်ႈၵေႃႈ ဢမ်ႇသမ်ႉဢၢၼ်းပၢႆႈ၊ မႄႈမၢႆႈၵေႃႈ ဢမ်ႇသမ်ႉဢၢၼ်းမႄး၊ ပဵၼ်ၸိူင်ႉႁိုဝ် ပေႃးဢၢၼ်းၶဝ်ႈမႃး တေသဝ်းပႂ်ႉၶၢမ်ႈၵၢမ်ႇ ဢေႃႈ ပႂ်ႉၸၢင်ႈၵၢမ်ႇ ၸၢင်ႈၵုသူဝ်ႇၵၢမ်ႇ သေလႄႈ ဢၼ်ၶဝ်ႈမႃး။ ၸင်ႇဝႃႈၶမ်ႈၼႆႉ ၸင်ႇဝႃႈၶမ်ႈၼႆႉ ပႃႈဢွၼ်ႇ တဵၼ်းယဵတ်းၶိုၼ်ႈၵုင်း မီးႁႃႁေႃၽၵ်းၶဝ်ႈဝၼ်းၵႃႈ။ ဢူၺ်းယႃႇၼေႃႈ ႁၼ်ပိူၼ်ႈမိူၼ်ပိူၼ်ႈသိူဝ်း ႁၼ်ပိူၼ်ႈမိူၼ်ပိူၼ်ႈမူၼ်ႈပိူၼ်ႈသိူဝ်း တွၼ်ႈမိူဝ်းၵေႃႈယူႇလႆႈမီးၼုင်ႈ မွၼ်ႇၵိုတ်းဝေႇသူႇၶမ်း။ ၸင်ႇဝႃႈၼႆ ၶမ်ႈၼႆႉ ၶမ်ႈၼႆႉ ယိင်းပျေႃႇၶဝ်ၼေႃႈ ယူႇသေထႃႇၼလိၼ်တွင် လူင်ၼပ်ႉဝၼ်းလႆႈလႃႇၼေႃႈ ယွၼ်းႁူႉၸၵ်းၵေႃႈၼေႃႈ ၼုၼ်ႉၼူၼ်ႉ ၼုၼ်ႉၼူၼ်ႉ တႃမွႆႈမိူၼ်ယင်း။ ဢူၺ်းယႃႇၼေႃႈ ၶမ်းမႄႈႁိူၼ်းပိူၼ်ႈဢိူဝ်ႈၼႃႇ၊ ဢေႃႈၼေႃႈ ၶမ်းမႄႈႁိူၼ်းပိူၼ်ႈဢိူဝ်ႈၼေႃႈ လဵဝ် လဵဝ် သူၵေႃႈ ၸင်ႇႁႂ်ႈပေႃးလႆႈသိူဝ်းၶႃႈ ယွၼ်ႉလႆႈမီးၶေႃႈၵႂၢမ်း ၸွႆႈထႅမ်မၼ်းၵႃႈၼႃႇ ၵတ်းၶိုၼ်ႈႁႄႉ လွင်ႈၽႄႈမီးၸဵမ်လဵဝ်။ ၵေႃႈလီၶႃႈယဝ်ႉ လီၶႃႈယဝ်ႉ ပီႈဢိူၺ်း။ ၽႂ်လႆႈတူၺ်းၵႂႃႇၼႆၵေႃႈ ၶႂ်ႈလူၼိတ်း လူၼိတ်းသုတ်း ၶဝ်ႈၶူဝ်းၼင်ယဝ်ႉ။ သင်ဝႃႈ ပီႈၸၢႆးသႅင်ၼေႃႈ ၼင်ႈၵႃႈလူဝ်ႇ ၼင်ႈၵႃႈလူဝ်ႇ တူၼ်ပီႈမီးသင် ၵူၺ်းၵႃႈ ၶမ်းပီႈႁဝ်းၵေႃႈ ပဵၼ်သထေးၸိုဝ်ႈထူၼ်ႈ ၵူၼ်းၵေႃႈမီးၼႃႇမီးၵျေႃႇ ၵိုၵ်းတွၼ်ႈမိူင်းဝႃႉသဝ်း ယူႇၼႂ်းၸႄႈပၢင်သၢင်း။ သင်ဝႃႈလႄႈ ၽႂ်ၵေႃႈသမ်ႉပၢၵ်ႇဝႃႈ ပီႈၸၢႆးသၢင်ႇသႅင်ၸဝ်ႈ ႁဝ်းၼႆႉ ၶဝ်ပဵၼ်ၵူၼ်းသေလႄႈ ၸဝ်ႈၽီပၢင်း။ ဢူၺ်းယႃႇၼေႃႈ ဢူၺ်းၼေႃႈ ၽီၵေႃႈတိုၼ်းႁၵ်ႉပႅင်း ယဝ်ႉၵူၼ်းၵေႃႈတိုၼ်းႁၵ်ႉပႅင်း ႁႂ်ႈပေႃးႁိူဝ်ႈလႅင်း ႁိူဝ်ႈလႅင်း မဵတ်ႉတႃႇၶႅၼ်ႇ ၼႃႇၼႅၼ်ႈၼၵ်း ၶဝ်ၵေႃႈတၵ်းယၵ်ႉယေႃးယႃ။ သင်ဝႃႈဢမ်ႇၸႂ်ႈၽူႈၸၢႆးၼင်ႇၵၼ်တႄႉ ပေႃးၶႂ်ႈယွၼ်းၵႂႃႇ မိူဝ်းႁူမ်ႈၸွမ်းၵၼ်ၶႃႈၼေႃႈ။ သင်ဝႃႈၼႆ ၶႂ်ႈပီႈၸၢႆးသၢင်ႇသႅင်ပီႈၼေႃႈ ပီႈႁဝ်းၶဝ်လႆႈပဵၼ်ၽူႈလီမီးပိူင် ပေႃးမႂ်ႇသိူင်ႇႁိူင်းၼႂ်းမိူင်းပၢင်သၢင်း ပေႃးမႂ်ႇသိူင်ႇႁိူင်းၼႂ်းမိူင်းပၢင်သၢင်း ယၢမ်းတၢင်းမႃးပွႆး ၵေႃႈယင်းလႆႈမႃးၸွႆႈသူႇမႅင်ႇၶိုင်ၶဝ်ၶဝ်။ ယင်းမႃးပီႈၸၢႆးသၢင်ႇသႅင်ပီႈၼေႃႈ ပီႈႁဝ်းၵေႃႈယင်းဝႃႈပဵၼ်ႁၢင်ႈလၼ်ႇလုတ်ႈၼင်ႇၵွၼ်ႇ ဝၼ်းဢႃးပိၼ်ႇသမ်ႉဢၢၼ်းဢဝ်။ ဢူၺ်းယႃႇၼေႃႈ ဢူၺ်းၼေႃႈ ထၢမ်တွင်းတူၺ်းလူး ထၢမ်တွင်းတူၺ်း တီႈၽူၺ်ႁွင်ႈၼႆႉ လွတ်ႈၽူဝ်လွတ်ႈမေးၼႆႉ ၶမ်းပီႈဢိူၺ်း မိူဝ်ႈၵိၼ်ၶဝ်ႈၶမ်းၼၼ်ႉ ၽႂ်ၵွၼ်ႇတၵ်း ယင်းပၼ်ပီႈဢဝ်ၵုမ်း။ ၸင်ႇဝႃႈၼႆလႄႈ လွင်ႈၼႆႉ ဢမ်ႇၼၼ်ၵေႃႈ ၽီယူႇဢႃႇၵႃႇ ဢၼ်ပဵၼ်ၼႃႈတႃပီႈၵွၼ်ႇ ၸႂ်ပိူင်ႁူမ်ႈဢဝ်ၼႆႉ ဢမ်ႇပၼ်ၶၢင်ႈၶမ်းပီႈတေထႅင်ႈလႄႈၼေႃႈ လၢႆဝႃႈၶမ်းပီႈႁဝ်း ၸွမ်းႁူမ်ႈႁႃၵုမ်း။ ဢူၺ်းယႃႇၼေႃႈ ပေႃးဝႃႈမိူၼ်ၶႃႈႁဝ်းယၢမ်ႈတူၺ်းတႄႉ ၸုမ်းၸဝ်ႈႁဝ်းၶႃႈမႃးၵေႃႈ ပေႃးႁၢင်ႈမီးမဵတ်ႉတႃႇဢွၼ်ႇ ၼိူဝ်ပီႈႁဝ်းၶႃႈတင်းသဵင်ႈတင်းသဝ်း ပေႃးႁၢင်ႈမီးမဵတ်ႉတႃႇယဝ်ႉ ၼိူဝ်ပီႈႁဝ်းၶႃႈတင်းသဵင်ႈတင်းသဝ်းယဝ်ႉၶႃႈ။ သင်ဝႃႈလႆႈပီႈၸၢႆးသၢင်ႇသႅင်ပီႈၸဝ်ႈ ပီႈႁဝ်းလႆႈတိုၼ်းပဵၼ်ၵူၼ်း ႁႂ်ႈလႆႈတိုၼ်းပဵၼ်ၼႃႈၵူၼ်းၵေႃႉလီ တိုၼ်းပဵၼ်ၽီၶဝ်ၸွမ်းတူၺ်း ၵူၺ်းယင်းၵၢင်ၽေး ႁႂ်ႈလႆႈဝၼ်းဝၼ်းၶိုၼ်းၶိုၼ်း သဝ်းဢေး သမ်ႉပဵၼ်သထေးၵူၼ်းမီး ပဵၼ်သီၵေႃႈၵႅၼ်ႇၶိူင်ႈ ႁဵတ်းၸိူင်ႉၵႂၢမ်းလႆႈမႃးၶီႇ။ ဢူၺ်းၼေႃႈ လီၶႃႈယဝ်ႉပီႈ လီၶႃႈယဝ်ႉပီႈ လီႁူမ်ႈငိုၼ်းႁူမ်ႈၶမ်းၶႃႈလႃႈ လီႁူမ်ႈၸဝ်ႈပီႈၸဝ်ႈၼွင်ႉ လီႁူမ်ႈၵဵပ်းၼၼ်ႉသၢင်ႈသိၵ်ႈၺႃးၸဝ်ႈတူၺ်း မျွၵ်ႈၼႂ်းဝၢင်းတၢင်း။ ၸင်ႇဝႃႈၼႆၵေႃႈ ႁႂ်ႈပေႃးလီၵႂႃႇၸူဝ်ႈၵၢၼ်ၼႃႈ လီၵႂႃႇၸူဝ်ႈၵၢၼ်ၼႃႈ ၶမ်းပီႈဢမ်ႇလႆႈသင်ႇယၢပ်ႇသင်မႃးၵူႈ။ လွင်ႈၶီ ႁႂ်ႈလီၵူႈမဵဝ်း ႁႂ်ႈၸဵဝ်းလႆႈပဵင်း သဵၼ်ႈၸႂ်ၵူႈလႂ်ၵေႃႈ ပဵၼ်သထေး ပဵၼ်ၸေးယၵ်ႉၶိုင်ႈ ၶမ်းပီႈႁဝ်းလႆႈပျေႃႇလိူင်ႇ လႆႈပျေႃႇလိူင်ႇ လႆႈၵႂၢမ်းမိူၼ်ၶၢဝ်းသၢင်ႇ မေႃမူၼ်ႈပွႆးမူၼ်ႈၼၢင်း ႁွင်ႉၵႂၢမ်းၵႃႇလႃႇ ပၼ်ပီႈႁဝ်းဝႃႈၸူမ်းၵၼ် ပၼ်ပီႈၸၢႆးသၢင်ႇ ယင်းပီႈဢိူၺ်းႁဝ်းၶႃႈၸူမ်းၵၼ် ၶႃႈယဝ်ႉၼႃႇ ၶႃႈယဝ်ႉၼႃႇ။ ဢလိူဝ်တၢင်းၵႂၢမ်း လမ်းယၢဝ်းတီႈၸိူဝ်း ႁၢင်ႈၸိူဝ်းမႆႈ ၵူႈလႆႈၼႄၵၼ်ဢေႃႈ။ ႁဵတ်းသင်လူသင် တီႈႁဝ်းပေႉမႃးဝႆႉပၼ် ႁႂ်ႈႁဝ်းႁၼ်ငိၼ်းႁိူဝ်ႉၼၼ်ႉၼႃႇ။ သင်ဝႃႈ ၵမ်ႈၽွင်ႈၵေႃႈ ယူႇသမ်ႉပၢၵ်ႇဝႃႈ ပႆမွင်းပၼ် ပႃႈလင်ပႃႈလိုၼ်းၵေႃႈ လူပျေႃႇပီႈၼၢၼ်း ပႆၽၢႆႇၵႃႈ ဢူၺ်းၼေႃႈ လူပျေႃႇပီႈၼၢၼ်း ပေႃး သင်ဝႃႈလွင်ႈၼႆႉ သင်ဝႃႈၶႂ်ႈထွမ်ႇ ၵႃႈမၼ်းလူသၢင်ႇပျေႃႇၵေႃႈ ယဵၼ်းၸႂ်ထွမ်ႇသဵင်ပီႈ တေႃႇလေႃး မေႃၸွမ်းၵၼ်ၵႂႃႇလႃႈ မႅတ်ႉတၢမ်တႅၵ်ႇ ပဵၼ်ၶႅၵ်ႇၵေႃႈၼေႃႈ ၼေႃႈ ယွၼ်းမိုဝ်းၶိုၼ်ႈသူႇမႃး ယွၼ်းဝႃႈၼႆဢေႃႈ ၸိူဝ်းပီႈၸိူဝ်းၼွင်ႉ ႁႂ်ႈၵၢင်လွတ်ႈယၢၼ်လွင်ႈတုၵ်ႉ လွင်ႈဢၼ်ယၢပ်ႇ ၸိူဝ်းပီႈၸိူဝ်းၼွင်ႉ ယၢၼ်လွင်ႈတုၵ်ႉလွင်ႈတၢင်းယၢပ်ႇ။